သင်ဝႃႈ ထုင်းၸမ်ပုတ်ႉထၽႃႇသႃႇ ၼႆႉမၼ်းၼႃႇ ၵႅၼ်ႇမီးဝႆႉလၢႆဢၼ်ၼႃႇ တီႈၶႃႈယဝ်ႉ ထိုင်မိူဝ်ႈၶၢဝ်းၶႃႈလိူၼ် 10။ ၼႆႉၵေႃႈ ၽႂ်ယႃႇၶျေႃးယွၼ်ႇဢွၼ်ႇဝႃႈၼေႃႈ ယဵပ်ႇသူၼ်ပၢၼ်မိုဝ်းမိုၼ်းၸိုၼ်း သုၼ်ႇၵွၼ်ႇတီႈၽွမ်ႉၵၼ်ၼႆယိပ်း ၶိူဝ်းပုတ်ႉထၽႃႇသႃႇ သႃႇသၼႃႇ တူၼ်ႈမျၢတ်ႈဢၽရႃႇယ ပီႈႁႂ်ႈမၼ်းႁၢႆၼႆၼေႃႈ။ ၸင်ႇဝႃႈ ပေႃးထိုင်လိူၼ် 10 မႃးၵေႃႈ မီးၸဵမ်ပွႆးမႁႃႇတုၵ်ႉဝႃႈ ဢူဝ်း ၵူႈၵေႃႉၵူႈၵူၼ်းၶႃႈ ၵူႈၵေႃႉၵူႈၵူၼ်းၶႃႈ ဝႃႈၼေႃႈ ဢမ်ႇလႆႈယူႇလၢပ်ႈသဝ်းလၢႆၼေႃႈ ဢွၼ်ၽိတ်းပၢင်းၵေႃႉၼေႃႈ ယႃႇႁၼ်သင်ႇၶႃႇတေႃႇၶမ်းၸဝ်ႈၽႅဝ်ႁိူၼ်း။ ၸင်ႇၵွႆႈၽွမ်ႉၵၼ် ၸႃႇၵပႃႇရမီႇဝႃႈ ၶဝ်ႈဝႃႈသွမ်းၵူႈၸိူဝ်ႉၵူႈသမ်ႇ ၼမ်ၼႅၼ်ႈၸီႇၸႅၼ်ႇဝႆႉၵူႈလွင်ႈဝႃႈ ယင်းဝၼ်းႁိူဝ်ႈငိူဝ်ႈသိူၼ်းပိူၼ်ႈ ဢွၼ်ၽွမ်ႉၵၼ်ထပ်းတၢၼ်း သၢင်ႈတၢင်းလူႇလပ်းဝၢႆးမွင်ၼႆၼႃႇ။ သင်ဝႃႈ ပေႃးဢၼ်လိူၼ် 10 ပူၼ်ႉၵႂႃႇ တႃႇလိူၼ် 11 ၼႃႇ ၸဝ်ႈသူၶဝ်ႈမႃးထွင်ႇယဝ်ႉ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈပွႆႇၵႃႈၼွၵ်ႈၵႃႈတူဝ် မၵ်းမိူဝ်ႈမိူင်း ၸင်ႇၵွႆႈၽွမ်ႉၵၼ်ႁဵတ်းပဵၼ်ၶဵင်ႇတၢင်ႇပုတ်ႈဝႃႈ လွမ်တႆးတဵၼ်း ၵူႈႁိူၼ်းၵူႈယေး ၵႅၼ်ႇသႂ်ပိူင် တူၺ်းလူး တူၺ်းလူး ပုတ်ႉထၽႃႇသႃႇ သႃႇသၼႃႇ ၽႂ်ၵေႃႈယင်းပၼ် ႁႂ်ႈမၼ်းဝွတ်ႈဝၢႆးႁၢႆလွင်ႈၼႃႇ။ သင်ဝႃႈ ပေႃးထိုင်ဝၼ်းၵၢတ်ႇမႃးၵေႃႈ ၸင်ႇၵွႆႈဢွၼ်ၵၼ် တိၼ်ပႆလွႆးလွႆးလႄႈ မိူဝ်ႈၵႂႃႇႁႃသိုဝ်ႉႁႃၶၢႆ ၶႂ်ႈဢဝ်ဝႃႈ ၶိူဝ်းလွင်ႈတၢင်းလူႇသႃႇယေႃး ၸင်ႇၵွႆႈၵႂႃႇသိုဝ်ႉၸဵမ်ၽယွင်းတႅင်ဝႃႈ ၸေႈၽိူၵ်ႇ ၸေႈလိူင် ၸေႈၶဵဝ် ၵူႈၸိူဝ်ႉၵူႈမဵဝ်းၵႅၼ်ႇဝႃႈ ဢၼ်ၼႆႉသေၵေႃႈ ၵိုတ်းယူႇလီလႆႈဢဝ်လေႃး မႃးၵူၼ်းဢေႃႈ တၢင်ႇၶဵင်ႇတၢင်ႇသွမ်း ၸဝ်ႈႁဝ်းပၼ်ၼႆၼႃႇ။ သင်ဝႃႈ တႆႈၸဵမ်ၽႆးသွမ်ႇသွမ်ႇ ၶဵဝ်ၶဵဝ်လႅင်လႅင်လိူင်လိူင် ပေႃးၸေးၶႂ်ႈဢဝ် ၵႅၼ်ႇလီမုင်ႈတူၺ်းႁၼ်ၼေႃႈ။ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈႁဝ်း ၵႅၼ်ႇလီယွင်ႈလီဢၢမ်း။ ၼႆႉၵေႃႈ ၽွမ်ႉၵၼ်ႁဵတ်းပဵၼ်ပွႆး ၸွတ်ႇဢွၵ်ႇဝႃႈ ၶႃႈမိူဝ်ႈလဵဝ်ၼႆႉသေၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ လိူၼ်ၼိုင်ႈပူၼ်ႉၵႂႃႇ ဢတႃႇလိူၼ်ၼိုင်ႈ ၸိုင်သမ်ႉမႃးသိုပ်ႇသေလႄႈ ၵပ်းမႃးတၢမ်း ဢမ်ႇတႄႉၼေႃႈ ၸိူဝ်ႉၶိူဝ်းပုတ်ႉထၽႃႇသႃႇ သႃႇသၼႃႇႁဝ်း ပႄႉမီးၼမ်ဝၼ်းၼႆႉၼေႃႈ။ သင်ဝႃႈ ပႂ်ႉထွမ်ႇၵွၼ်ႇၺႃႇ တီႈပီႈၼွင်ႉ တၢင်းသဵင်ႈလႅင်ၵႃႇ ပသၢတ်ႈတႃႇဢုပ်ႇ ၶႂ်ႈယင်းပၼ်မၼ်းၶမ်ယဝ်ႉ ၶၢဝ်းမိူင်း ႁူႉလၢတ်ႈထွႆၽႄၼႄတၢင်း သင်ဝႃႈ ပေႃးထိုင်လိူၼ်ၵထိင်ႇ လိူၼ် 12 မႃးၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၶုၼ်ဢိၵ်ႇၽူမ်ၵူပ်းၼၢင်း ဢၼ်ၼႆႉသေၵေႃႈ တူၺ်းလူပွႆးလူ သင်ႇၵၢၼ်းၸဝ်ႈႁဝ်းၶဝ်ၼႆၼႃႇ။ သင်ဝႃႈၼႆၵေႃႈ လဵၵ်ႉယႂ်ႇမႂ်ႇၵဝ်ႇထဝ်ႈၼုမ်ႇဝႃႈ ယုမ်ႇၵၢမ်ႇၶၢမ်ႇဢဝ် ပိတ်ႉၸီႇလေႃးၵီႇၸီႇၸႅၼ်ႇ ႁဵတ်းပဵၼ်တႃႇၼတႃႇတပႃး ၵူႈလွင်ႈဢမ်ႇပွႆႇပၼ်မၼ်းမဝ်ၶႂ်ႈဢဝ် ဢွၼ်ၽွမ်ႉၵၼ်ထပ်းတၢၼ်းယၢၼ် သင်ႇၶႃႇတေႃႇၶမ်းၸဝ်ႈလၢႆပႃး။ ၼႆႉတႄႉ သွမ်ႈၼင်ႇပုတ်ႉထၽႃႇသႃႇ သႃႇသၼႃႇႁဝ်းၶႃႈၼႆႉ ၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇဝႃႈ ပေႃးဝႃႈထိုင်မိူဝ်ႈၶၢဝ်းၶိင်ႇလိူၼ်ၸဝ်ႈ တူၵ်းပွင်ႇၽႅဝ်မႃး ၶၢဝ်းဢၼ်လိူၼ် 12 ၼႆႉတႄႉ ၵူႈဢိူင်ႇဢိူင်ႇ ၵူႈမိူင်းမိူင်း ၵူႈတီႈတီႈ ယင်းၽွမ်ႉၵၼ်ၵျၢမ်ႇၶိုင်ဝူၼ်ႉၸဵၼ်ၸႃး ဢၼ်ၼႆႉမိူင်းတႆးႁဝ်းသၢင်ႈသဝ်းၵေႃႈ ၸွင်ႇတေႁဵတ်းလွင်ႈပွႆးၸဝ်ႈၶူးမေႃႈၼႆၼႃႇ။ ၸင်ႇမႃးထွမ်ႇၵွၼ်ႇ ၺႃႇတိပီႈၼွင်ႉ တင်းသဵင်ႈတင်းၵူၼ်းၼေႃႈ။ ပေႃးထိုင်လိူၼ်ၵထိင်ႇၼႆႉ ၵူႈတီႈတီႈ ၸင်ႇၵွမ်ႈၵၼ် ႁဵတ်းပဵၼ်ပွႆးဢွၼ်ႇ ယုၵ်ႉယေႃး ၸဝ်ႈၶူးမေႃးၼႃႇ။ ဢေႃႈ ၸဝ်ႈလီမုင်ႈတူၺ်းၵွၼ်ႇၼေႃႈ ၵူႈတီႈၵူႈတၢင်း မႂ်ႇသုင်။ ၸင်ႇဝႃႈ တူၺ်းလူး ၽူႈမေႃႁေႃးလိၵ်ႈႁေႃးထမ်း တြႃးတေႃႇၽြႃးပဵၼ်ၸဝ်ႈ ၵႂၢမ်းငၢႆႈငၢႆႈၼင်ႇၵဝ်ႇ ၼင်ႇႁိုဝ်သဵင်ဢွၼ်ႇတေသမ်ႉထုၵ်ႇမႅၼ်ႈဝႃႈ ႁူပိၵ်ႇၼွင်ႉတၢင်းသဵင် ယင်းပွႆႇသဵင်ႁွင်ႉလၢႆၵမ်း ထမ်းတြႃးၸဝ်ႈႁေႃးထၢၼ်ႈ ပေႃးၸွတ်ႇသဵင်ၼၼ်ႉပၼ် ဢူၼ်ႈၼႆၼႃႇ။ သင်ဝႃႈၼႆ ပႆၵႃႈတီႈၶႃႈ ထွမ်ႇၵွၼ်ႇၼေႃႈ ယႃႇမၼ်းသၼ်ႇသိၼ်သူၼ် ဢၼ်ၼႆႉ ၶႅၼ်းလႄႈ တေႃႇၸိုင်မၼ်း ထၢၼ်ႈပေႃးပွင်ႇႁူတႆး။ ၸင်ႇၵွႆႈၽွမ်ႉၵၼ်ႁဵတ်းလူႇဝႃႈ ပွႆးၸဝ်ႈပဵၼ်ၸဝ်ႈ ဢမ်ႇၵႃးႁူမ်ႈပႃးပွႆႇ ပၼ်ထႅင်ႈႁူင်းၽႆး မိၼ်ၶိုၼ်ႈမိူဝ်းႁွတ်ႈၸွမ်ၽႃႉ မွၵ်ႇမၢႆသၢႆၼမ်ႉၼၢႆးၵေႃႈ ႁၢႆလူင်ပိုၼ်းၼႆၼႃႇ။ သင်ဝႃႈလႅင်ၵႃႈၽႃႈတွႆႇ ပွႆႇတမ်းဝႆႉၵၼ်ဢၢႆႈ ၵွၼ်ႇၵႃႈ ၵွပ်ႈပိူဝ်ႈသဵင်ၶဝ် ၵႅၼ်ႇၵွႆဢိုၼ်ႇၼေႃႈ ၵွပ်ႈပိူဝ်ႈဢမ်ႇလႆႈႁေႃးၽိုၼ်ၼေႃႈ ပဵၼ်ၸိူင်ႉႁိုဝ်ၵေႃႈ ႁဵတ်းၼွၵ်ႈဢဝ်ၵူၺ်း။ သင်ၸိူင်ႉပိူင်ၵႂႃႇၽိတ်းၵႂႃႇ ၺႃႇတိပီႈၼွင်ႉတင်းသဵင်ႈ ၸဝ်ႈၶႅၼ်းတေႃႇၶႂၢင်ပွႆႇပၼ်ၶဝ်တူၺ်း မိူဝ်းၼႃႈမႃးတဵမ်မေႃႈ ၵေႃႈတေသမ်ႉၽိုၵ်းႁႂ်ႈမၼ်းမေႃၼႆၼႃႇ။ သင်ဝႃႈၵမ်းၼႆႉ တဵၼ်းသုၽသီႇတႃႇ မင်ႇၵလႃႇပၼ်ပီႈၼွင်ႉတင်းၵေႃႈ ၸိုင်ႁႂ်ႈပေႃးလႆႈလီၵူႈၵေႃႉၵူႈၵူၼ်း ၵေႃႈမူၼ်ႈလူၼ်ႉပျေႃႇၸႂ်သိူဝ်း ဢဝ်ၼႆႉၵႂႃႇၼႃႈလႄႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇဝႃႈ ၵႃႉၵေႃႈတၼ်းယၼ်ၵေႃႈၶိုၼ်ႈ ဝၵ်ႉၵေႃႈၺႃးၵေႃႈလႆႈဝႃႈ ၵူႈၵေႃႉၵူႈၵူၼ်း ၶႃႈတွင်းထွမ်ႇၵၼ်ၼႃႇ ယၢမ်းမိူဝ်ႈဢုပ်ႇသူဝ်ႇၶႆႈလွင်ႈပျႃး ဢဝ်ၵၼ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈထုၵ်ႇ ၽုၵ်ႇသင်ၵေႃႈဢွၵ်ႇ မီးမွၵ်ႇယဝ်ႉ ၸိုင်မီးမၢၵ်ႇတၢၵ်ႇတိူၼ်း ၵဵင်ႇၵႃႈ ၽွင်းတႃႇလဵဝ်ၼႆႉ ၵူၼ်းၵျေႃႇမေႃၽလင်ၶဝ်သူးတွင်းပၼ်ၼႆၼေႃႈ။ လၢတ်ႈယႂ်ႇၵူၼ်းမဝ်း ၵဝ်ယႂ်ႇၵူၼ်းလုၼ်ႈ လၢတ်ႈၸႃႉႁႂ်ႈလီမႃး ထဵင်ၸႃႉႁႂ်ႈငိုၼ်းပေႃး လၢတ်ႈၵတ်ႉလၢတ်ႈၵျၢင်ႉ ထၢင်ႇပိူၼ်ႈဢမ်ႇႁူႉသင် လၢတ်ႈႁတ်းၵႂႃႇႁတ်း ဢမ်ႇတွၼ်ႈၶၢတ်ႇပိူၼ်ႈ လၢတ်ႈဢမ်ႇႁူႉတူဝ် ၶူဝ်ဢမ်ႇႁူႉႁၢင် လၢတ်ႈပႆယဝ်ႉပေႃးၶူဝ် ႁူဝ်ဝႆႉသၼ်ႇတၢင်ႇၵူၼ်ႈ လၢတ်ႈၵႅတ်ႇႁူဝ်ႁၢင် ၵၢင်မၼ်းပွႆႇၵူၼ်ႈ လၢတ်ႈၶပ်ႉပေႃးၶိူဝ်း သူပ်းပိူဝ်ႈၼမ်လၢႆၽူင်ႉ လၢတ်ႈယွင်ႈဢၢမ်းယေႃး ၵွတ်ႇၶေႃးၸူၵ်ႈထူင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တၢင်ႇယိင်းလႄႈၸၢႆး တၢင်ႇထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၢၵ်ႇႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ လွင်ႈတၢင်းမဵတ်ႉတႃႇတြႃးၼႆလႄႈ လႆႈပဵၼ်ၶူင်ႇငိုၼ်းႁၢဝ်းၶမ်း ၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆး လႆႈၽိတ်ႈမွၵ်ႇ လႆႈသိုပ်ႇသျႄးပၼ် ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ပိုၼ်ၽႄႈပျႃးၼႄပၼ်ၵၼ် ဢဝ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ ၼင်ႇႁိုဝ်ႁဝ်းၶႃႈ တေလႆႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈတၢင်းႁၢင်ႈလီ ၽိင်ႈထုင်းၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁၼ်ပိတ်ႉၸေး ဢယေးယႂ်ႇ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး တူၵ်းဝၢၼ်ႈလႂ်မိူင်းလႂ် ၸွမ်းၽႃႇသႃႇလႂ်သေတႃႉၼႆၵေႃႈ ဢမ်ႇလႆႈပွႆႇပလၢင်ႇပဵၼ်ယုၵ်ႉယၵ်ႉယိူဝ်ႈယႃႇ ဢမ်ႇလႆႈပၢႆႈပႅတ်ႈၵႂႃႇတၢင်းၼႃႈ ဢမ်ႇလႆႈလီဝူၺ်ႇလီၸင်းလီၸၢၼ်ႇ တေႃႇပူႇတေႃႇၼၢႆး တေႃႇပေႃႈတေႃႇမႄႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ႁဝ်းၶႃႈမီးတၢင်းမဵတ်ႉတႃႇယူႇလူၺ်ႈၵၼ် ဢဝ်တၢင်းႁိူင်းပိူင်းသႂ် ၶေႃႈဢေႃးဝႃႇတတြႃး တၢင်းၵဵဝ်ႇၸႃးႁဝ်းၶႃႈ ၼင်ႇႁိုဝ်တေဢမ်ႇၽိတ်းမၢႆမီႈဝၢၼ်ႈမိူင်း ၼင်ႇႁိုဝ်တေဢမ်ႇႁိူင်းၵိူင်းၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵဵဝ်ႇၸႃးႁဵတ်းမႃးႁႃလႆႈ ဢမ်ႇမီးၽႂ်တႃႇတေတေမႃးၸွမ်းၶိုၼ်းၶႆႈ ႁုပ်ႈသိမ်းဢဝ်တၢင်းၶိုၼ်ႈယႂ်ႇတူဝ်ႈတွၼ်း လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ယွၼ်းဢဝ်ပၢႆးႁူႉပၢႆးယူႇလီ တၢင်းမၢၵ်ႈမီးတၢင်းႁတ်းႁၢၼ် တႃႇတေတေၶိုင်ပွင်ၼႃႈၵၢၼ်လဵင်ႉတူဝ်ၸဝ်ႈၵဝ်ႇ ၼႃႈႁိူၼ်းတႃယေး တႃႇတေတေၶိုင်ပွင်တၢင်းမၢၵ်ႈမီးၸီးပွႆးယေး တေလႆႈလီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇမၢၵ်ႈမီးတူဝ်ႈတွၼ်း မီးတၢင်းမၼ်ႈၵိုမ်း ဢမ်ႇလႆႈလိုမ်းၵုင်ႇၵူၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူးၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ႁူဝ်ၸႂ်တၢင်းႁၵ်ႉၸၢႆးယႂ်ႇၼမ် တႃႇၵေႃႈၸၢႆးႁၵ်ႉမူၺ်ႉၼုမ်ႇၽွင် လၢႆပီမိူင်းၵေႃႈ ပီႈဢၢၼ်းႁၵ်ႉသူ မူၺ်ႉၼုမ်ႇၽွင်ၵေႃႈ တၢမ်းၸႂ်ပီႈဢေႃႈ။ ပဵၼ်သင်ပဵၼ်ၽၢၼ်သေ မီးႁဝ်းဢမ်ႇယၢၼ် သင်ဝႃႈၵဝ်လႄႈမႂ်းႁၵ်ႉၵၼ်ယူႇၼႆ မိူင်းၵူၼ်းၼႆႉမၼ်းပဵၼ်ႁၢင်ႈလီ ဢမ်ႇၶီသင်ယဝ်ႉၼေႃႈ။ တႃႇၵဝ်လႄႈမႂ်း ဢမ်ႇၸၢင်ႈမေႃၸင်းၵၼ်ယဝ်ႉ မူၺ်ႉၼုမ်ႇၽွင်ၵေႃႈ ၸၢႆးႁၵ်ႉတၢမ်းၸႂ် ၸႂ်ထိုင်မေးႁၵ်ႉၸၢႆးဢွၼ်ႇမူၺ်ႉၽွင် ယႃႇဢဝ်ၵႂၢမ်းၸိူဝ်းပိူၼ်ႈဢမ်ႇလူဝ်ႇႁဝ်း ႁူဝ်ၸႂ်ၸၢႆးၼႆႉ ႁၵ်ႉမႂ်းၵေႃႉလဵဝ် မူၺ်ႉၼုမ်ႇၽွင်ၵေႃႈ တၢမ်းၸႂ်ပီႈဢွၼ်ႇ။ ၸၢႆးယႂ်ႇၼမ် တႃႇၵေႃႈၸၢႆးႁၵ်ႉမူၺ်းၼုမ်ႇၽွင်။ လၢႆပီမိူင်းၵေႃႈ ပီဢၢၼ်းႁၵ်ႉသူ မူၺ်းၼုမ်ႇၽွင် ၵေႃႈတၢမ်းၸႂ်ပီဢွၼ်ႇ။ ပဵၼ်သင်ပဵၼ်ၽၢၼ် တေမီးႁဝ်းဢမ်ႇယၢၼ် သင်ဝႃႈၵဝ်လႄႈမႂ်းႁၵ်ႉၵၼ်ယူႇၼႆ မိူင်းၵူၼ်းၼႆႉမၼ်းတိုၼ်းႁၢင်ႈလီ ဢမ်ႇၶီသင်ယဝ်ႉၼေႃႈ။ တႃႇၵဝ်လႄႈမႂ်း ဢမ်ႇၸၢင်ႈမေႃၸင်းၵၼ်ယဝ်ႉ မူၺ်းၼုမ်ႇၽွင် ၵေႃႈၸၢႆးႁၵ်ႉတမ်းၸႂ် ၸႂ်ထိုင်မေးႁၵ်ႉၸၢႆးဢွၼ်ႇမူၺ်ၽွင်။ ယႃႇဢဝ်ၵႂၢမ်းၸိုဝ်ႈပိူၼ်ႈဢမ်ႇလူဝ်ႇႁဝ်း ႁူဝ်ၸႂ်ၸၢႆးၼႆႉ ႁၵ်ႉမႂ်းၵေႃႉလဵဝ် မူၺ်းၼုမ်ႇၽွင် ၵေႃႈတၢမ်းၸႂ်ပီဢွၼ်ႇ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီၵွင်မွင်ယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၵူႈတီႈၵူႈတၢင်းသေလႄႈ ၸိူဝ်းၸႃႉလႆႈသိုပ်ႇထွမ်ႇငိၼ်း သိုပ်ႇသျႄး တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸိူဝ်းၸႃႉၸွမ်းထွမ်ႇၸွမ်းငိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈ။ ၸွမ်းထွမ်ႇၸွမ်းငိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းသေလႄႈ မႃးဢူႈၸႂ်ပီႈၼွင်ႉတႆးႁဝ်းၶႃႈၼၼ်ႉ ၶႅမ်ႉတေႃႇတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးသေလႄႈ လႆႈပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၵေႃႈ သျႄးပၼ်ၼမ်ၼမ်သေလႄႈ ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တေပဵၼ်ၽွၼ်းလီ တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈၸွႆႈၵၼ်ထွမ်ႇၵႂၢမ်းတႆး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ်ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၶွင်ၸိူဝ်ႉၶိူဝ်းတႆး ပဵၼ်ပိတ်ႉၸေးဢယေးယႂ်ႇ တေႃႇငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ဢမ်ႇလႆႈတေသၼ်ထေႇ ဢမ်ႇလႆႈၽင်ႁူၵ်းၽင်ႁႄႈ ၼႂ်းၵႄႈၵၢင်ၼင်လိၼ်မိူင်းတႆးသေတႃႉၼႆၵေႃႈ ၵိူတ်ႇၸွမ်းဝၢၼ်ႈမိူင်းလႂ် ၽႃႇသႃႇလႂ်သေတႃႉၼႆၵေႃႈ ငဝ်ႈႁၢၵ်ႈၸိူဝ်ႉၸၢတ်ႈႁဝ်းၶႃႈ လိူတ်ႈၼိူဝ်ႉၸိူဝ်ႉၶႆႇႁဝ်းပဵၼ်တႆး ပေႃးၸိူင်ႉၼင်ႇၼၼ် ယႃႇပေလႆႈလီဝူၺ်ႇလီၸင်းလီၸၢၼ်ႈ ယႃႇပေၵွင်ႈလင်ပႅတ်ႈၶိူဝ်းတႆးၼေႃႈ။ ၵၢပ်ႈပၢၼ်မႂ်ႇ ဢယေးယႂ်ႇ ႁဝ်းၵေႃႈလူဝ်ႇမေႃလဵပ်ႈႁဵၼ်းႁူႉ လွၵ်းလၢႆးလွၵ်းလဵၼ်းလွၵ်းလႅတ်း ၶွင်တၢင်ႇၸိူဝ်ႉတၢင်ႇၶိူဝ်း ပီႈၼွင်ႉႁဝ်းၶႃႈၼေႃႈ။ လွင်ႈၵဝ်ႇၵဝ်ႇ ႁဝ်းၵေႃႈယႃႇပေပႅတ်ႈ ယႃႇပေဝိၼ်ႇၵွင်ႈလင်ပႅတ်ႈ ပွႆႇပႃႈလင်ပဵၼ်ယုၵ်ႉယၵ်ႉယိူဝ်ႈယႃႉ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ၶိုၼ်းဝၢႆႇလင်သေၼႄ ပူႇႁဝ်းၼၢႆးႁဝ်း ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ဢမ်ႇပဵၼ်ၽွၼ်းလီၶႃႈ ပီႈၼွင်ႉႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၸွမ်းၵၼ်ဢေႃႈၼေႃႈ။ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႄႇငဝ်ႈၶဝ်ႈၼႃႇလီၵွင်မွင်းယၢမ်းမႃး မိူဝ်ႈလဵဝ်ၼႆႉၵေႃႈ ယဵပ်ႇယၢင်ႈၶဝ်ႈမႃးၼႂ်းလိူၼ် 11 မႂ်ႇယဝ်ႉၼႆလႄႈ ၸမ်တေဢွၵ်ႇဝႃႇယဝ်ႉ။ ၼႂ်းပီသႃႇသၼႃႇ 2567 ဝႃႇၼႆႉ တေၵႂႃႇဢွၵ်ႇဝႃႇ ႁူပ်ႉထူပ်းၺႃး ၵျႃႇသပတေး ဝၼ်းၽတ်း တီႈ 17 လိူၼ် 11 မႂ်ႇ ၶိုၼ်ႈ 15 ၶမ်ႈ လိူၼ် 11 မူၼ်း လိူၼ် 11 မူၼ်း ၵၼ်တေႃႇတေႃႇၶႃႈ လိူၼ် 11 မူၼ်း ဝၼ်းဢွၵ်ႇဝႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၶဝ်ႈၼႃႇလီၵွင်မွင်းယၢမ်းမႃး ထိုင်လႆႈဢဝ် ၼမ်ႉၵႂၢမ်းၽူႈၶႅၼ်ႇၽူႈလူင်ႉလႅၼ်ႇ ၸၢႆးၽလၢင်ႇၵူၼ်းၵျေႃႇ ပီႈၼွင်ႉႁဝ်းၶႃႈၼေႃႈ ႁွင်ႉဝွၵ်းဝၢၵ်ႇပဵၼ်လင်ႇၵႃႇ ၵႂၢမ်းတႆးပၢၼ်ၵဝ်ႇ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈထွမ်ႇလႆႈယိၼ်းၵၼ် ဝွၵ်းဝၢၵ်ႇၵဵဝ်ႇလူၺ်ႈလွင်ႈ လိူၼ်တင်း 12 ႁူၺ်ႇ ပီႈၼွင်ႉတႆးႁဝ်း ႁဝ်းမီးၽိင်ႈထုင်းတၢင်းႁၢင်ႈလီ ၵိုၵ်းၸိူဝ်ႉၶိူဝ်းႁဝ်းၶႃႈ ၵူႈလိူၼ်လိူၼ် ၵွပ်ႈပိူဝ်ႈဝႃႈ ၸေႇတၼႃႇၶွင်ပူႇႁဝ်းၼၢႆးႁဝ်းၶႃႈ တီႈလႆႈၶိုင်ပွင်ဝႆႉ တီႈမီးၽိင်ႈထုင်းတၢင်းႁၢင်ႈလီ ဢဝ်ၸပ်းၵၼ်ဝႆႉ တၢင်းသႃႇသၼႃႇ။ ၵွပ်ႈပိူဝ်ႈဝႃႈၼင်ႇႁိုဝ် ပီႈၼွင်ႉတႆး လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈမိူၵ်ႈ တေဢမ်ႇလႆႈလိူင်ႇ တေဢမ်ႇလႆႈႁိူင်း တေဢမ်ႇလႆႈၵိူင်း ၼႂ်းဝၢၼ်ႈၼႂ်းမိူင်း ၵႂႃႇမႃးႁႃၵၼ်လႆႈ ဝၢၼ်ႈတႂ်ႈဝၢၼ်ႈၼိူဝ် ႁိူၼ်းတႂ်ႈႁိူၼ်းၼိူဝ် ၵျွင်းတႂ်ႈၵျွင်းၼိူဝ် တေလႆႈပဵၼ်ပီႈပဵၼ်ၼွင်ႉၵၼ်ယူႇတႃႇသေႇ ဢမ်ႇလႆႈႁႅမ်ငႅၼ်းတေႃႇၵၼ် ႁူႉၸၵ်းၸႃႇၵ ၸႅၵ်ႇမႅင်ႇၽႄ ၸွႆႈထႅမ်မႅတ်ႉတႃႇ ဢီးလူတေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ဢမ်ႇပွႆႇႁႂ်ႈပေႃႈမႄႈပူႇႁဝ်းၼၢႆးႁဝ်း ပေႃႈထဝ်ႈမႄႈထဝ်ႈ တူၵ်းယၢပ်ႇတူၵ်းၵိၼ်း ၼွၼ်းဢိူၵ်ႇၶီႈဢိူၵ်ႇယူဝ်း ဢိုပ်းၶဝ်ႈဢိုပ်းၼမ်ႉ ယူႇတၢင်းပႃႇလႃႇပႃႇလင် ၼႂ်းၸေႇတၼႃႇၶွင်ပူႇႁဝ်းၼၢႆးႁဝ်း တီႈလႆႈၶိုင်ပွင်ဝႆႉပၼ်ၼေႃႈ။ လႅဝ်ၵေႃႈ လႆႈယိၼ်းသဵင်ၵွင်မွင်း ၵႂၢမ်းဢဵၼ်ႁႄႈပႃး ပုၵ်ႈၵႂၢမ်းတီႈၼိုင်ႈ ၼမ်ႉၵႂၢမ်းပုၵ်ႈတီႈၼိုင်ႈ ၽူႈၶႅၼ်ၽူႈလူင်ႉလႅၼ်ႇ ဢမတၶိူဝ်းတႆး ပေႃႈထဝ်ႈသၢႆမၢဝ်းႁဝ်းၶႃႈ မိူဝ်ႈလဵဝ် ပိူၼ်ႈၵေႃႈ လပ်းတႃလိုမ်းမိူင်းၵႂႃႇယဝ်ႉ။ ၵူၺ်းၼႃႇဝႃႈ ၽွၼ်းလီတီႈလႆႈႁွင်ႉဝႆႉပၼ်ႁဝ်း တႅမ်ႈဝႆႉပၼ်ႁဝ်း လင်ႇၵႃႇၵပ်ႈယႃႇၵူႈလွင်ႈ ၵႂၢမ်းပၢၼ်မႂ်ႇ ႁွင်ႉဝႆႉၵဝ်ႇၵဝ်ႇ ၸိုဝ်ႈၵႂၢမ်းဝႃႈ မူၺ်ၼုမ်ႇၽွင် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တီႈလွမ်မုၼ်တူၼ်ၸႂ်ပၼ်ၵေႃႈ ၼင်ႇႁိုဝ် ၼႃႈႁိူၼ်းတႃယေး လုၵ်ႈလၢၼ်ပီႈၼွင်ႉတႆး ၽူဝ်လႄႈမေး မေးလႄႈၽူဝ် တေလႆႈမီးတၢင်းႁၵ်ႉတၢင်းပႅင်း ဢဝ်တၢင်းမဵတ်ႉတႃႇ ဢီးလူတေႃႇၵၼ်သေလႄႈ ၶုၵ်းၸႂ်လႆႈၶႆႈၸႂ်ထိုင် မိူဝ်ႈတိုၵ်ႉၵၢပ်ႈပၢၼ် ပဵၼ်မၢဝ်ႇပဵၼ်သၢဝ်ၵေႃႈယဝ်ႉ မိူဝ်ႈတိုၵ်ႉမီးၵၢင်ၸႂ်ၵျိူၵ်ႈၵၼ် ၶႂ်ႈလႆႈၵၼ်ၼၼ်ႉၵေႃႈယဝ်ႉ ထိုင်ၽွင်းယၢမ်းမႃး တုၵ်ႉၶယၢပ်ႇၵိၼ်းမႃးသေတႃႉၼႆၵေႃႈ ဢမ်ႇလႆႈပၢႆႈပႅတ်ႈၵၼ် တုၵ်ႉၶႁူမ်ႇၶီ မီးႁူမ်ၸမ် မီးတၢင်းႁပ်ႉၶၢမ်ႇၸႂ်ႉၸမ် ၽွၼ်းလီၸွမ်းၵၼ်သေလႄႈ လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် တေႃႇပေႃးမီးလုၵ်ႈယဝ်ႉမီးလၢၼ် တေႃႇပေႃးမီးၼႃႈၵၢၼ်ယဝ်ႉ ႁႂ်ႈမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၶိူဝ်းတႆးႁဝ်းၶႃႈ ၵႂႃႇဝၼ်းတႃႇမိူဝ်းၼႃႈၼေႃႈ။ လွမ်မုၼ်တူၼ်ၸႂ်ပၼ်ၶႃႈ ၸိူဝ်းၸမ်ႉပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးၵူဝ်းၵႆႇတႆႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ဝၼ်းတေၸႃႉလူင်းၼႃႈၵၢၼ်မႂ်ႇ ဝၼ်းၶႂၢၵ်ႈတၢင်းမၢၵ်ႈမီးၸီးပွႆးယေး ၸႃႉၸိူဝ်းၼႆႉ မိူဝ်ႈၼႆႉလႆႈလီၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၼႂ်းဝၼ်းမိူဝ်ႈၼႆႉၶႃႈ တင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 11 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 11 မႂ်ႇၶိုၼ်ႈ 9 ၶမ်ႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်းဝၼ်းမိူဝ်ႈၼႆႉ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၸိူဝ်းၸႃႉဢမ်ႇလီတေၸႃႉႁဵတ်းႁၢင်ႈသၢင်ႈပွင်ဝၼ်းမိူဝ်ႈၼႆႉ။ မိူဝ်ႈၼႆႉ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ ဢမ်ႇလီတေၸႃႉၽုၵ်ႇသွမ်ႈတႅပ်းဢိတ်ႇၵိၼ် လွင်ႈၵူၺ်ႈလႄႈဢွႆႈ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ပဵၼ်ဝၼ်းဢွၼ်တၢင်းသုတ်းယဝ်ႉ။ မိူဝ်ႈၼႆႉပဵၼ်ၽွၼ်းလီၼႃႇ ၵွပ်ႈပိူဝ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းမူၼ်ႈဝၼ်းပျေႃႇ ဝၼ်းယုမ်ႉဝၼ်းၶူဝ်ၶႃႈ။ လိူၼ် 11 မႂ်ႇၶိုၼ်ႈ 9 ၶမ်ႈ ႁဝ်းတေလႆႈၵဝ်ႈၶိုၼ်ႈယႂ်ႇ မၢၵ်ႈမီးတူဝ်းတွၼ်းၵႂႃႇၼႃႈ ပဵၼ်ဝၼ်းႁွင်းပိုၼ်ႉပႃး တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ်ၵေႃႈလႆႈလီၼႃႇ။ တႃႇႁဝ်းတေၽုၵ်ႇသွမ်ႈဢဝ်လုၵ်ႈဢဝ်ႁူၺ်ႇၵေႃႈ ၶႅမ်ႉလီၼႃႇ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၶႅမ်ႉလီၼႃႇ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းႁိူင်းပိူင်းသႂ် ၽြႃးတီႈသႅင်ၵေႃႈ ၶီႈတူၵ်းသႂ်ႇၼင်ႇပၢတ်ႇႁႃႈ ၼင်ႇပၢတ်ႇသြႃႇသမႃး ဝၼ်းလီၼိမ်ပဵင်းပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ် ယႃႇတဝ်ႈၵဝ်ႈ တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈၵေႃႈ ၶီႈတူၵ်းသႂ်ႇၼင်ႇပၢတ်ႇ 21 ၸိုဝ်ႈဝႃႈ မႁႃႇၸရေႃးယၢမ်း ယၢမ်းလိုပ်ႈလမ်းၶဵၼ်ၽေးၶဵၼ်ၽၢတ်ႇဝၢၼ်ႈယၢၼ်မိူင်း ယုၵ်ႉၸိုဝ်ႈဝႃႈ သီႇထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ပွင်ႇဝႃႈ ဢဝ်ၶူဝ်းၵုၼ်ႇတူင်ႉၼိုင်သုတ်းၶၢႆႉ ၶၢႆႉတီႈမၼ်း တေပဵၼ်ပုၼ်ႈၽွၼ်းလီၶႃႈ။ ပၢႆပေႃးမိူဝ်ႈၼႆႉ ဢလူဝ်းလူဝ်း ပဵၼ်ဝၼ်းမႁႃႇသတေႃးၵ ၶဝ်တဵမ်ၶိုဝ်ႈ လူၼ်ႉၶိုဝ်ႈ တူင်ႇပေႃးယၢၼ် လႆႈလီၼႃႇၶႃႈ မိူဝ်ႈၼႆႉ။ တေၸႃႉၼုင်ႈၶူဝ်းလဵင်းမႂ်ႇ လႆႈလီဢေႃႈ။ သိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၵေႃႈယဝ်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ၸူမ်းသိူဝ်းၸွမ်း ၸိူဝ်းၸႃႉလႆႈသိုဝ်ႉ လူတ်ႉလႃးၵႃးၶီႇ လႆႈလႅၵ်ႈလႆႈလၢႆႈၵေႃႈယဝ်ႉ လႆႈတေႃႇငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်းၵေႃႈယဝ်ႉ လႆႈႁွမ်သိမ်းၶမ်းၵေႃႈယဝ်ႉ လႆႈသိုဝ်ႉၶၢႆတီႈလိၼ်တီႈႁိူၼ်းတီႈယေးၵေႃႈယဝ်ႉ တၢင်းပူဝ်တၢင်းမေး တၢင်းပဵၼ်ယူႇၼႃႈႁိူၼ်းလီသေဢွၼ်တွၼ်းသေၵဝ်ႇၵေႃႈယဝ်ႉ ၸူမ်းသိူဝ်းၸွမ်းၶႃႈ။ သူးတွင်းတိူင်ႇ တေႃႇၼႃႈတီႈၼၢင်းၽိူၵ်ႇဢၢင်ႇၶၢဝ်ၼေႃႈ ၵၢပ်ႈပၢၼ်ၵူၼ်း ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး ၼႃႈၵၢၼ်တီႈလီ လုၵ်ႈလၢင်းတီႈလီ ၽူဝ်တီႈလီ မေးတီႈလီ ၸူႉႁၵ်ႉၵၼ်တီႈလီ ၸိူဝ်းၸႃႉတိုၵ်ႉပဵၼ်မၢဝ်ႇသၢဝ်ယူႇၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ႁူပ်ႉထူပ်းၺႃး ၼႃႈၵၢၼ်တီႈလီ ပေႃႈလဵင်ႉတီႈလီလီသေလႄႈ ပေႃႈလဵင်ႉမႄႈလဵင်ႉၼၼ်ႉၵေႃႈ ႁႂ်ႈပိူၼ်ႈမီးတၢင်းမဵတ်ႉတႃႇဢီးလူတေႃႇႁဝ်း။ ၶႅမ်ႉၼႃႇၶႃႈ မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီ သူးတွင်းထိုင် တေႃႇၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်။ မိူဝ်ႈလႂ်ၽိတ်ႈပၢင်းပူႇၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ မႃးၼပ်ႉယမ်ပူႇၸေႃႇ ၽႆးၸပ်းတဵၼ်းတႂ်ႈ မိူဝ်ႈၼႆႉ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ဢၼ်ဝႃႈၼၼ်ႉ ပဵၼ်သၢႆၽိူၵ်ႇသၢႆၶၢဝ် သၢႆမႁႃႇမဵတ်ႉတႃႇယႂ်ႇလူင် ပဵၼ်တီႈၼပ်ႉယမ်ၵူဝ်းၵွႆႇ ၵေႃႉတီႈမီးတၢင်းသတ်ႉထႃႇ မီးၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် လႄႈလႂ်ပၢတ်ႈလႂ် လႆႈၽိတ်ႈပၢင်းပူႇၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈၶိုင်ပွင်ၵျုၵ်ႉမုၼ်း ပွၵ်ႈၵႃႇထႃႇသၢင်ႈၸႂ်ပၼ် ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း။ မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းမီးၼမ်၊ မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းမီးဢေႇ၊ ဢမ်ႇဝႃႈလိူၼ်မႂ်ႇလိူၼ်လွင်ႈၵေႃႈယဝ်ႉ ပဵၼ်ၼင်ႇၼႆၶႃႈ။ မိူဝ်ႈၼင်ႇမိူဝ်ႈလဵဝ်ၼႆႉ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 11 ယဝ်ႉ။ ဝၼ်းလီဝၼ်းမျၢတ်ႈဝၼ်းထုၼ်း တေမီးထႅင်ႈၵိုတ်းဝၼ်းလဵဝ်ဢႃႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းဢၢင်ႇၵႃႇ ဝၼ်းၵၢၼ်းထီႉ 15 ဝၼ်းၼၼ်ႉ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈၵၼ်။ ဝၼ်းၼၼ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ယဝ်ႉၵေႃႈ တိမ်ႇလီၵၢတ်ႇလီၵျႃႇလႃးလႃး။ ၼၼ်ႉၵေႃႈ ပဵၼ်ဝၼ်းဢွၵ်ႇဝႃႇ ၼႂ်းပီသႃႇသၼႃႇ 2567 ဝႃႇၼႆႉ တေၵႂႃႇႁူပ်ႉထူပ်းထိုင်ၺႃး ၵျႃႇသပတေး ဝၼ်းၽတ်းထီႉ 17 လိူၼ် 11 မႂ်ႇၶိုၼ်ႈ 15 ၶမ်ႈ လိူၼ် 11 မူၼ်း ပွႆးဢွၵ်ႇဝႃႇ ၼႂ်းပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူဝ်းၵွႆႇ ၽႆးၸပ်းတဵၼ်းတႂ်ႈ ၵၢင်ၼႂ်လႆႈၵၢင်ၶမ်ႈလီၶႃႈ။ ႁဝ်းမီးလုၵ်ႈမီးလၢၼ်ၼႆႉ ပိင်ႇၺႃႇၺၢၼ်ႇ မၼ်းပေႃးၶႅၼ်ႇ မၼ်းပေႃးလၢင်ႉ မၼ်းပေႃးလူင်ႉလႅၼ်ႇၼေႃႈ။ ၺႃးတႆးၵေႃႉတႆးသေႇဝႃႈ ပိူၼ်ႈၺိတ်ႉၵိၼ်ဝႃႈ မၢပ်ႇမႂ်းၵိၼ်ဝႃႈ ယူႇတႃႇသေႇ ၵႂႃႇတၢင်းလႂ်တၢင်းလၵ်းလႅမ် ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ မၼ်းတဵမ်ထူၼ်ႈ တေႃႇတူဝ်ႁဝ်းၼႄႇ တေႃႇၽူဝ်တေႃႇမေးၼႄႇ လုၵ်ႈလၢင်းလုၵ်ႈလၢၼ်ႁဝ်းၼႄႇ လိူၼ်မူၼ်းၼႆႉ မီးပဵၼ်ပုၼ်ႈၽွၼ်းလီၶႃႈ။ ၽႂ်လႂ်လႆႈၼပ်ႉယမ် ပုၵ်ႉၸေႃႇၵူဝ်းၵွႆႇတႆႈ သူးတွင်းထိုင်ယဝ်ႉ တေႁဵတ်းႁႂ်ႈ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တေလႆႈတႅမ်ႈၼႃႇမ ၸိုဝ်ႈသဵင် လုၵ်ႈဝၼ်း ဢႃႇယု ဢသၢၵ်ႈ သႂ်ႇတီႈလႅမ်ႈတဵၼ်း တင်းသွင်လႅမ်ႈသေလႄႈ လႆႈၵူဝ်းၵွႆႇ ၽႆးၸပ်းတဵၼ်းတႂ်ႈ ၵႃႇယတေမူတ်းသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ ၶေႃႈဢေႃးဝႃႇတတြႃး တေထွင်ႇပိုင်ႈၺႃးပၼ်ႁဝ်းမဝ်ႇၵႃး တီႈႁဝ်းလႆႈၵဵဝ်ႇၸႃးၽိတ်ႈပၢင်း ဢဝ်ၵႃႇထႃႇတူဝ်တႅမ်ႈတႄႉတႄႉ လႅမ်ႈတဵၼ်းတႄႉတႄႉၼႃႇ ၵႃႇထႃႇတူဝ်တႅမ်ႈ တေလူင်းဢၢင်ႇ ဢမ်ႇၸႂ်ႈဝႃႈ ၽႂ်လႂ်တေလူင်းၵေႃႈလႆႈ တေလူင်းၶိင်ႇလႂ်ၵေႃႈလႆႈ ဢမ်ႇၸႂ်ႈ။ ပိူၼ်ႈတေလႆႈမီးဝၼ်း မီးၶိင်ႇ မီးလိူၼ် မီးလၢဝ် တေလႆႈၼပ်ႉတွၵ်ႇတူၺ်း လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ဝၼ်းလႂ်ထုၼ်း ဝၼ်းလႂ်လီ ပီတင်းပီ တေလႆႈမီးဝၼ်းလီ လိူၼ်တင်းလိူၼ် တေလႆႈမီးဝၼ်းလီ ယဝ်ႉၵေႃႈ တေလႆႈမီးဝၼ်းပႅတ်ႈ ဢမ်ႇၸႂ်ႈဝႃႈ ၵိုင်ႉၵၢင်ႉလႃႈလီ ႁဵတ်းႁႅၵ်ႈၵႂႃႇ မၼ်းပဵၼ်ပုၼ်ႈၽွၼ်းလီ တေႃႇၵေႃႉတီႈႁဵတ်းၶိုင်ပွင် တီႈပဵၼ်သြႃႇ ယဝ်ႉၵေႃႈ တီႈပဵၼ်တပႄး တီႈလႆႈပုၵ်ႉၸေႃႇၵူဝ်းၵွႆႇ ပေႃးလႃႈလီ ၵိုင်ႉၵၢင်ႉလႃႈလီ ႁဵတ်းၵႃႈဝႃႈၵႃႈပဵၼ်ၼၼ်ႉ မၼ်းၵေႃႈမိူၼ်ၼင်ႇႁဝ်းၶႃႈ ယူႇၵႃႈဝႃႈၵႃႈပဵၼ် ၵိၼ်ၵႃႈဝႃႈၵႃႈပဵၼ် ၵႂႃႇၵႃႈဝႃႈၵႃႈပဵၼ် ၵမ်းလိုၼ်းသုတ်းၵေႃႈ ဢမ်ႇမီးသင် တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈၵေႃႈ တေလႆႈႁူပ်ႉထူပ်းထိုၵ်ႇၺႃး တၢင်းယုပ်ႈယွမ်း တၢင်းလိူတ်ႈမႆႈ။ ပေႃးၸိူင်ႉၼင်ႇၼၼ် ၸေႇတၼႃႇၵၢၼ်ပဵၼ်သြႃႇ မၼ်းၸႂ်ႈငၢႆႈငၢႆႈ။ ပေႃးၸိူင်ႉၼင်ႇၼၼ်ၵေႃႈ ပုၵ်ႉၸေႃႇမႃးယဝ်ႉၼႆၵေႃႈ ယႃႇပေၶျႃႉဝႆႉတီႈတႅမ်ႈ ဢဝ်ၵူဝ်းၵွႆႇဝႆႉတီႈသုင်။ ဢမ်ႇၸႂ်ႈလႆႈဝႃႈ ၽႆးၸပ်းတဵၼ်းတႂ်ႈ လႆႈၵူႈမိူဝ်ႈၵူႈဝၼ်း ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၵႃႇထႃႇတူဝ်တႅမ်ႈ လႄႈ ၵႃႇထႃႇတူဝ်ၸုၵ်းတူဝ်မုၼ်းၵေႃႈ ဢမ်ႇမိူၼ်ၵၼ်။ ၵၢၼ်လူင်းဢၢင်ႇၵေႃႈ ဢမ်ႇၸႂ်ႈဝႃႈ ၽႂ်လႂ်တေလူင်းၵေႃႈလႆႈ လႃႈလီလူင်းလႆႈ ၵူႈဝၼ်းၵူႈၶိင်ႇၵေႃႈ ဢမ်ႇၸႂ်ႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ဝဵင်းၵဵင်းမႆႇၼႆႉ ပေႃးပဵၼ်တီႈၵျွင်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ။ မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ တႃႇတေလႆႈပၢင်းၶိုၼ်ႈၵူဝ်းၵွႆႇ ၼႂ်းဝၼ်းလိူၼ်မူၼ်း တႃႇတေလႆႈပၢင်းၶိုၼ်ႈၵူဝ်းၵွႆႇ ၼႂ်းဝၼ်းတီႈလႆႈသိုဝ်ႉလူတ်ႉလႃးၵႃးၶီႇမႂ်ႇ တီႈႁဝ်းၶႃႈတေလႆႈပၢင်းၼပ်ႉယမ်ၵူဝ်းၵွႆႇဝႆႉ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၶိုင်ပွင်ပၼ်ယဝ်ႉၶႃႈ တီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇမွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ႁႂ်ႈလႆႈပုၵ်ႉၸေႃႇၵူဝ်းၵွႆႇတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် မိူဝ်းပုၵ်ႉၸေႃႇၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈၶၢႆၶဝ်ႈၽၵ်းယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ၶႃႈဢေႃႈၼေႃႈ ၽႂ်ဢိတ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇပုၵ်ႉၸေႃႇတီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး။ ဝၢၼ်ႈၵျေႃႇလႄးၼႆႉ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ယူႇၽၢႆႇၶႂႃမိုဝ်း ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈလိမ်း မႄႈတႅင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ႁဝ်းၵူဝ်းၵႂၢႆႇၽႆႇၸပ်းတဵၼ်းတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း မွင်ပွၵ်ႈလိူၼ်မႂ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်းၼမ် မွင်ပွၵ်ႈလိူၼ်လွင်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးဢေႇ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တႃႇတီႈတေၽႆႇၸပ်းတဵၼ်းတႆႈလႆႈ တေႃႈလဵဝ်ၼႆႉၵႂႃႇၵေႃႈ မီးဢၢင်ႇၵႃႇ ဝၼ်းၵၢၼ်းတီႈ 15 ၶႅမ်ႉလီၼႃႇၶႃႈ။ ယဝ်ႉၵေႃႈ တေဢမ်ႇလီၵၢတ်ႈလီၵျႃႇၵေႃႈ ဝၼ်းဢွၵ်ႇဝႃႇ ပွႆးဢွၵ်ႇဝႃႇ ပိူၼ်ႈႁွင်ႉဝႃႈ ငၢၼ်းဢွၵ်ႇဝႃႇ ပိူၼ်ႈႁွင်ႉဝႃႈ ပွႆးဢွၵ်ႇဝႃႇ။ ပွႆးၼႆႉၵေႃႈ ပွင်ႇဝႃႈ ၵူၼ်းၵူႈတီႈၵူႈတၢင်း ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ဢလူဝ်းလူဝ်းလူဝ်း ပိူၼ်ႈတေမႃးၸူႉတုမ်ပွင်လေႃးၵၼ် ယုမ်ႉယုမ်ႉယၢႆႉယၢႆႉ။ မိူဝ်ႈလဵဝ်ၵေႃႈ ပိူၼ်ႈၵေႃႈ ပေႃႉထတ်းပုင်ႇပျႃးၼႄပၼ်ပၼ် ဢဝ်ဝႆႉပဵၼ်တီႈမၢႆတွင်းဝႃႈ ၸၢတ်ႈၼွၼ်းလႄႈ ပၢၼ်ၼၼ်ႉ ပီၼၼ်ႉပီၼႆႉ လႆႈၵႂႃႇလွင်းသွမ်း ၽြႃးလူင်းမိူင်း လႆႈၵႂႃႇပွႆးဢွၵ်ႇဝႃႇ ၸွမ်းၵၼ် တီႈၼၼ်ႈတီႈၼႆႈ။ မၼ်းတေပဵၼ်ဢဝ် ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ ဢၼႃႇၵၢတ်ႈမိူဝ်းၼႃႈ ၶွင်ၵူၼ်းႁဝ်း ပီႈၼွင်ႉႁဝ်းၶႃႈၼေႃႈ။ ပုၼ်ႈတႃႇၵူၼ်းၸႂ်ၵႂၢင်ႈ ၵူၺ်းၼႃႇ ၵူၼ်းၸႂ်ၵႅပ်ႈတႄႉ ၵႂႃႇတီႈလႂ်ၵေႃႈ ၵႂႃႇၼႄးပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇၵိၼ်ၶဝ်ႈၽၵ်းႁိူၼ်းပိူၼ်ႈ တၢင်းၵႂႃႇၼႄးယူႇ ႁႃႉ ၶဝ်ႈၼႆႉၵေႃႈ ၶႅင်ထူၼ်ႈ ၶဝ်ႈပဵၼ်တႃ ဢဝ်မႃးလဵင်ႉပိူၼ်ႈဝႃႈ ၸိူင်ႉၼႆလူး။ ၵႂႃႇၵိၼ်ၼိူဝ်ႉမူၸေႃး ၼိူဝ်ႉမူၸေႃးမီးၶႆႇၼႆႉ ၵိၼ်တွင်ႉပေႃးၵႂ်ႈ ဢဝ်တၢင်းၼႄးပိူၼ်ႈ ၸိူင်ႉၼင်ႇၼႆၵေႃႈမီးၶႃႈ။ မၼ်းတၵ်းတေလႆႈမီး ၼႂ်းမိူင်းၶူင်းၵၢင်ဢႃႉ။ ပေႃးၸိူင်ႉၼင်ႇၼၼ်ၵေႃႈ ၼႂ်းၵမ်ႇၽႃႇလေႃးၵ မၼ်းမီးတၢင်းလိူၼ် မီးတၢင်းလၢဝ်လူး မီးတၢင်းလႅတ်ႇပႃးလူး ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပိူၼ်ႈၸႂ်ၵိတ်ႉၸႂ်ၵႅပ်ႈ ႁဝ်းၵေႃႈယူႇယၢၼ်ၵႆ မၼ်းပဵၼ်သင်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၵျိူၵ်ႈတၢင်းမုၼ်တၢင်းပျေႃႇ လွင်ႈၽိင်ႈထုင်းတၢင်းႁၢင်ႈလီၶိူဝ်းတႆး ႁဝ်းၵေႃႈၸွႆႈၵၼ်သိုပ်ႇသၢၼ်ၶႃႈ ပီႈၼွင်ႉႁဝ်းၶႃႈ။ ပွႆးဢွၵ်ႇဝႃႇ ၵႂႃႇမူၼ်ႈၵႂႃႇပျေႃႇၸွမ်းၵၼ် မၼ်းၵေႃႈပဵၼ်ပုၼ်ႈၽွၼ်းလီ တေပဵၼ်ဢေႃးၸႃႇဢႃႇႁႃႇရ တၢင်းၵႃႇယမၼေႃးၵၢမ်ႇႁဝ်းပႃးထႅင်ႈ။ မၼ်းတေႁဵတ်းႁႂ်ႈႁဝ်းသႃႇယႃႇသိူဝ်းၸႂ်လူး။ ပေႃးႁဝ်းမီးတၢင်းသႃႇယႃႇသိူဝ်းၸႂ်ၼႆ ၵႂႃႇတၢင်းလႂ်ၵေႃႈယဝ်ႉ ယေႃးၵႃႇမၼ်းၸပ်းတူဝ်ႁဝ်းငၢႆႈငၢႆႈ။ ႁဝ်းလႆႈယုမ်ႉလႆႈယၢႆႈလူး ႁဝ်းလႆႈယုမ်ႉလႆႈၶူဝ်လူး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ၵေႃႉလႂ်ယူႇတီႈလႂ် ၼႃႈႁူၼႃႈငေႃးယူႇတႃႇသေႇ ၸႃႉၸိူဝ်းၼႆႉၼႃႇ ၼေႃႈၼေႃႈ တၢႆဢွၼ်တၢင်းပိူၼ်ႈ ပီႈၼွင်ႉႁဝ်းၶႃႈ။ ၸပ်းယေႃးၵႃႇၵေႃႈ ၸပ်းဢွၼ်တၢင်းပိူၼ်ႈၼေႃႈ၊ ၶၢၼ်ၸႂ်ၵေႃႈ ၶၢၼ်ဢွၼ်တၢင်းပိူၼ်ႈၼေႃႈ။ ၵူၺ်းၼႃႇ ပေႃးမီးတၢင်းမူၼ်ႈပျေႃႇယူႇၼႂ်းမၢၵ်ႇႁူဝ်ၸႂ်တႃႇသေႇယဝ်ႉ ၵႂႃႇၵၢၼ်ၵႂႃႇၵျွင်း လႆႈၶိုၼ်ႈၵျွင်းလွင်းမွၵ်ႇ လႆႈဝႆႈၽြႃးၼင်ႈၵမ်ႇမထၢၼ်း ပိူၼ်ႈၵေႃႈမီးတၢင်းသႃႇယႃႇသိူဝ်းၸႂ် ၸႃႉၸိူဝ်းၼႆႉ ဢလူဝ်းလူဝ်း ဢမ်ႇဝႃႈပဵၼ်ၵူၼ်းၵေႃႈယဝ်ႉ ပဵၼ်ၽီၵေႃႈယဝ်ႉ ပဵၼ်ပုၼ်ႈၽွၼ်းလီၼႃႇ ဢမ်ႇမီးတၢင်းၼႃႇၶၢၼ်ၸႂ်ၼႂ်းမၢၵ်ႇႁူဝ်ၸႂ် မၼ်းပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ ယူႇယၢၼ်ၵႆၽႂ်ဢိတ်းၼိုင်ႈၼေႃႈ။ မဵတ်ႉပုင်ႁၢင်ၵေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼင်ႈသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတႃႇပေႃႉ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇသႃႇထုၸွမ်း ပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉတၢင်းမႄႈႁွင်ႈသွၼ်ပႃး ပီႈၼွင်ႉတၢင်းဝဵင်းၵဵင်းမႆႇ လႆႈၸႃႇၵ ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇပူႇသိၼ်ၼၢႆးသိၼ် တီႈပိူၼ်ႈထၢၵ်ႈလူင်းၵျွင်းၵၼ် ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵိုတ်းထႅင်ႈသိၼ်လဵဝ်ၵူၺ်းယဝ်ႉၶႃႈ။ ပူႇသိၼ်ၼၢႆးသိၼ်ႁဝ်းၶႃႈ ၸိူဝ်းၸႃႉတိုၵ်ႉၵျၢင်ႉၵမ်မႂ်ႇၼႆႉၵေႃႈ ပိူၼ်ႈၵေႃႈၶတ်းၸႂ်ၶႃႈ။ ၶတ်းၸႂ်ၵျၢၵ်ႈ ၶတ်းၸႂ်ႁေႃး ဝေႃးႁႃႇရၵပ်ႉပျႃႇ တႃႇတီႈတေႁေႃးပၼ် သြႃႇတၵႃႇ လုၵ်ႈလၢင်းလုၵ်ႈလၢၼ် တီႈတေမႃးၵၼ်ႇတေႃး ၽွင်းယၢမ်းဢွၵ်ႇဝႃႇ ၵၼ်ႇတေႃးၵၼ်တႄႇ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 18 ဝၼ်းၽြႃးလူင်းမိူင်းၼၼ်ႉ ဢွၼ်တၢင်းလိူၼ် 11 တေလပ်း ၼၼ်ႉ ပွႆးၵၼ်ႇတေႃး လိူၼ် 11 မူၼ်း ပွႆးဢွၵ်ႇဝႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ႁဝ်းပဵၼ်ၽူႈယႂ်ႇၵူၼ်းလူင် ပဵၼ်သြႃႇသမႃးၵေႃႈ မဵတ်ႉတႃႇ ႁႂ်ႈမၼ်းၽဵင်ႇပဵင်းၵၼ် တင်းလုၵ်ႈတင်းလၢၼ် တင်းတပႄးတပၢၼ်းၶႃႈၼေႃႈ။ ယႃႇပေဝႃႈ ဢၼ်ၼႆႉၶဝ်ႈသၢၼ် ဢၼ်ၼႆႉၶဝ်ႈပိူၵ်ႇ ဢၼ်ၼႆႉၶဝ်ႈတေလိူၵ်ႈ ဢၼ်ၼႆႉၶဝ်ႈတေဢမ်ႇလိူၵ်ႈ။ ပေႃးႁဝ်းဢမ်ႇမီးတၢင်းၽဵင်ႇပဵင်း တၢင်းတဵတ်ႇယဵၼ်မၼ်းၵေႃႈဢမ်ႇမီးလႆႈ။ ပေႃးႁဝ်းမီးတၢင်းၽဵင်ႇပဵင်း ၶဝ်ႈသၢၼ်လိူၵ်ႈ ၶဝ်ႈပိူၵ်ႇဢမ်ႇယွႆႈ တူၺ်းႁၼ်တၢင်းပဵၼ်လုၵ်ႈပဵၼ်လၢၼ် ပဵၼ်တပႄးတပၢၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းယဝ်ႉ ႁဝ်းၽူႈပဵၼ်ၽူႈယႂ်ႇၵူၼ်းလူင်ၵေႃႈ တေမီးတၢင်းသႃႇယႃႇသိူဝ်းၸႂ်ၶႃႈ။ ၵူၺ်းၼႃႇဝႃႈ ပေႃးႁဝ်းပဵၼ်ၵူၼ်းပဵၼ်ယႃႇၸူႇယၢၼ်းၼႆၵေႃႈ ႁၵ်ႉတၢင်းၼိုင်ႈ ၸင်းတၢင်းၼိုင်ႈ ၸင်းတၢင်းၼိုင်ႈ ႁၵ်ႉတၢင်းၼိုင်ႈ မႅင်ႇတၢင်းၼိုင်ႈ တၢင်းၼိုင်ႈ မႅင်ႇၸႃႉၸိူဝ်းၼႆႉ ၵမ်းလိုၼ်းသုတ်း ႁဝ်းၼႆႉၶႃႈယဝ်ႉ တေပဵၼ်ၽူႈၶၢၼ်ၸႂ် ၵမ်းလိုၼ်းမႃးၼေႃႈ။ ပၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၸၢမ်းတူၺ်းလႃႈ ပီႈၼွင်ႉႁဝ်းၶႃႈ။ ပေႃးၶႂ်ႈသႃႇယႃႇသိူဝ်းၸႂ်ၵေႃႈ ႁႂ်ႈမီးတၢင်းၽဵင်ႇပဵင်း၊ ပေႃးဢမ်ႇၶႂ်ႈသႃႇယႃႇသိူဝ်းၸႂ်ၵေႃႈ ႁဵတ်းၼင်ႇယၢင်ႇယႃႇၸူႇယၢၼ်းၼၼ်ႉ ပီႈၼွင်ႉႁဝ်းၶႃႈ။ ႁၵ်ႉၽၢႆႇၼိုင်ႈ ၸင်းၽၢႆႇၼိုင်ႈ ၸင်းၽၢႆႇၼိုင်ႈ ႁၵ်ႉၽၢႆႇၼိုင်ႈ ၵမ်းလိုၼ်းသုတ်းၵေႃႈ ၶၢၼ်ၸႂ်ၼႂ်းပၢၼ်ၵူၼ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ဢၼုမေႃးတၼႃႇ သႃႇထုၸွမ်း။ မွင်ၵေႃႉၵေႃႈ လႆႈတီႉဢဝ်သဵင်သူင်ႇမႃးပၼ်ၵေႃႈမီးယဝ်ႉဝႃႈ ၵျႃႉၼႃႇ ၶႅၼ်ႇၼႃႇ ပူႇသိၼ်ၼၢႆးသိၼ် ပီႈၼွင်ႉတႆးႁဝ်းၼေႃႈ။ တႃႇတီႈတေႁေႃးပၼ် လုၵ်ႈလၢင်းလုၵ်ႈလၢၼ် တေမႃးၵၼ်ႇတေႃး ပွႆးလိူၼ် 11 ဢွၵ်ႇဝႃႇ။ သႃႇထု ဢၼုမေႃးတၼႃႇၶႃႈ။ ပီႈၼွင်ႉတၢင်းၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တၢင်းမိူင်းပၢဝ်ႉၵေႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းပဵင်းလူင် လၵ်ႉတႅင်ႇၶႃႈဢေႃႈ။ သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉမႃးပိုတ်ႇ ၽူႈယူႇတီႈႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ် ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈပဵၼ်သီၸွမ်ပိဝ်ထႆးၼၼ်ႉၶႃႈ။ ပီႈၼွင်ႉတၢင်းမူင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်း ဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇၼႆလႄႈ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ပီၵေႃးၸႃႇ 1386 ၶု ပီၼၵႃးငူးယႂ်ႇၼႆႉ ပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇဢူၼ်ႈပိူဝ်ႉၶႃႈ။ ၵူၺ်းၼႃႇဝႃႈ တေသိုဝ်ႉလူတ်ႉလႃးၵႃးၶီႇၼႄႇ တႃႇသီႁိူၼ်းသီယေးၼႄႇ တေသိုဝ်ႉထူင်ပႅၵ်ႉတိုၵ်းပႅၵ်ႉတႃႇ တီႈတေႁွမ်သိမ်းငိုၼ်းၶမ်းပိတ်ႉၸေးၼႄႇ ၵူၼ်းသွၵ်ႉၵျႃႇ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်ႉသွင်ႇၸႂ်ႉ သီမုၼ်ထဝ်ႈမုၼ်ၼုမ်ႇ ယဝ်ႉၵေႃႈသီၵမ်ႇၶႃႈ။ ၵူၺ်းၼႃႇ ပေႃးၼင်ႇႁိုဝ် ဢႃႇၼႃႇဢမ်းၼၢတ်ႈ ဝႃႇသၼႃႇတေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်ႉသွင်ႇၸႂ်ႉ သီၼမ်ႉထၢၼ်ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းတေၸွမ်းမႃး ၼႂ်းထူင်ၼႂ်းထူင် တေႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်ႉသွင်ႇၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်သုင်ႉသွင်ႇၸႂ်ႉ သီၶဵဝ် သီလိူင် သီလမ် ၵၢမ်ႇၸတႃႇၵူၼ်းဝၼ်းသွၵ်ႉၵျႃႇၶႃႈ။ ပီႈၼွင်ႉတၢင်း မႄႈသူၺ်ႇ လွႆဝႃးဝီး လွႆၸၢင်ႉ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၼေႃႈ။ ပေႃးဢမ်ႇတၼ်းၶိုတ်းၵေႃႈ ပွင်ႇလႅင်းတီႈမၢႆၽူင်းၶၢဝ် ပေႃးၸေးလေးပၢၼ်ၵဝ်ႇလႆႈ ၵႂႃႇပူႇၸေႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃႇ တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႉ ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းသွၵ်ႉၵျႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈလႆႈဝၼ်းလႂ် ပေႃးၸေးလေး မိူဝ်ႈၽုၵ်ႈလူး တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵမ်းတေမႃးသိုပ်ႇၽၢတ်ႇႁေႃး သပ်းလႅင်းၼႄပၼ်ထႅင်ႈ သျႄးပၼ်ၼမ်ၼမ် ထွမ်ႇတဵဝ်းငဝ်း တေႃႇထိုင်ပၢႆသေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈလဵဝ်ၵေႃႈ ယႃႇၸီႇဢူႇၸူႇ လိၼ်ၼမ်ႉလူမ်းၾႆး ၶၢဝ်းၵတ်းၵေႃႈ ၸမ်ၶဝ်ႈမႃးလွႆးလွႆး ငွႆးၵတ်းငႅၼ်းငႅၼ်း လႅၼ်ႈပၢႆတိၼ်ဢွၵ်ႇၽႃႉၵေႃႈ ၵတ်းၵၼ်ယဝ်ႉၼႆလႄႈ လွမ်မူၼ်ႈတူၼ်ႈၸႂ် ၶိင်ႇၵတ်းၶွင်ပေႃႈထဝ်ႈသၢႆမၢဝ်းႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃးၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ႁွပ်ႈထိုင်ၶိင်ႇၵတ်းယဝ်ႉ ၼၢင်းဢိူၺ်း၊ ၶၢဝ်းၽွင်းယၢမ်းၼမ်ႉမူၺ်ႇယွႆႈၸိုမ်းယွတ်ႈ၊ ႁၼ်တူၺ်းပိူၼ်ႈသမ်ႉၼင်ႈၸမ်ၵွတ်ႇၸွမ်းၵၼ်၊ ဝၼ်းၼႆႉတႄႉ ဢမ်ႇသိူဝ်းယဝ်ႉၼႂ်းၸႂ်။ ၽွင်းၸိူင်ႉၼင်ႇၼႆ ႁဝ်းလႆႈယၢၼ်ၸႂ် ၸွင်ႇၼွင်ႉဢွၼ်ႇမွင်မိူၼ်ၸၢႆးပီႈႁိုဝ်၊ ဢမ်ႇပႆႇၸၢင်ႈမႃးထူပ်းႁၼ်ၼၢင်းၵေႃႈ ပီႈသူင်ႇၵႂၢမ်း ယၢမ်းၼႆႉ ႁဝ်းလႆႈၽၢတ်ႇမႃးၵေႃႈ ၸၢႆးပီႈတႄႉ ဢမ်ႇသိုဝ်ႉလႆႈၼႂ်းၸႂ်။ ဢွင်ႈပိူဝ်ႈယၢၼ်ၵႆ ယၢမ်းၸိူင်ႉၼင်ႇၼႆ ထၢင်ႇၼွင်ႉဢွၼ်ႇမွင်း မိူၼ်ၸၢႆးပီႈယူႇ ဢမ်ႇပႆႇၸၢင်ႈမႃးထူပ်းသူၼၢင်းၵေႃႈ ပီႈသူင်ႇၵႂၢမ်းထိုင်ၼွင်ႉယူႇ။ ၶွပ်ႈထိုင်ၶိင်ႇ ၵတ်းယဝ်ႉၼၢင်းဢိူၺ်း တၢင်းႁၵ်ႉႁဝ်း ပေႃးတဵမ်လႆႈ 7 ၶူပ်ႇ မိူဝ်ႈယၢမ်းၼႆႉ ႁဝ်းလႆႈၽၢတ်ႇမႃးၵေႃႈ ၸၢႆးပီႈတႄႉ ဢမ်ႇသိုဝ်ႉလႆႈၼႂ်းၸႂ်။ ဢွင်ႈမိူဝ်ႈယၢၼ်ၵၼ် ယၢမ်းၸိူင်ႉၼင်ႇၼႆ ထၢင်ႇၼွင်ႉဢွၼ်ႇမွင်း မိူၼ်ၸၢႆးပီႈယူႇ ဢမ်ႇပႆႇၸၢင်ႈမႃးထူပ်းသူၼၢင်းၵေႃႈ ပီႈသူင်ႇၵႂၢမ်းႁၵ်ႉထိုင်ၼွင်ႉယူႇ ပီႈသူင်ႇၵႂၢမ်းႁၵ်ႉထိုင်ၼွင်ႉယူႇ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵူမ်ႈၶွမ်ႈၼွမ်းဝႆႈပႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ဢူဝ်း တိုၵ်ႉႁဵတ်းၶိင်ႇတၢင်ႇပုတ်ႈၵၼ်ၼႃႇ ပေႃႈၸေးလေး ဢၼုမေႃးတၼႃႇ သႃႇထုၸွမ်းလႄႈ ၸိူဝ်းၸႃႉ ႁၢင်ႈႁႅၼ်းၶွင်ၽြႃး တႃႇတေတႄႇလဵပ်ႈ ၼႂ်းၶႄႇၵိဝ်ႇၵၢင်ဝၢၼ်ႈ လဵပ်ႈၵၢၼ်လဵပ်ႈၵျွင်း ပွင်ၵၢၼ်လီ ၵွင်မူးၵုသူဝ်ႇ ဢဝ်ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ပျႃးၼႄပၼ်ၵူၼ်း ၵူႈဝၢၼ်ႈၵူႈမိူင်း တႃႇတေတႄႇမႃးလႄႇ ၼႂ်းပၢင်ပွႆး လိူၼ် 11 ဢွၵ်ႇဝႃႇ ၶွင်ပီႈၼွင်ႉတႆးႁဝ်းၶႃႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ တၢင်းၼႆႉ ပိူၼ်ႈထွမ်ႇ ပေႃႈၸေးလေး ၼမ်ၼႃႇ ပေႃႈၸေးလေး ၸူမ်းၸွမ်း ၵူမ်ႈၶွမ်ႈၼွမ်းဝႆႈ မႂ်ႇသုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ မႄႈသၢႆ တႃႈၶီႈလဵၵ်းၼႆႉၶႃႈ ပုၵ်ႈၸေႃႇၵူႈၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တၢင်းလၢၼ်ႉ 2 ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင်ဢေႃႈ ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃႇဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵမ်ႇၸတႃႇဝႃႇသၼႃႇ ၵူၼ်းဝၼ်းသွၵ်ႉၵျႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃးဝၼ်းဢၢင်ႇၵႃႇ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးၸိူဝ်းၸႃႉတေ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ဝၼ်းမိူဝ်ႈၽုၵ်ႈ ၸိူဝ်းၸႃႉတေဢွၵ်ႇႁိူၼ်းဢွၵ်ႇယေးၵႂႃႇ ၵႂႃႇၵႃႉၵႂႃႇၶၢႆ ၵူႈမိူဝ်ႈၵူႈဝၼ်း ႁူပ်ႉထူပ်းၺႃးဝၼ်းၸၼေႇ ဝၼ်းသဝ် ၵႂႃႇၵႃႉၵႂႃႇၶၢႆ ၸွမ်းၵၢတ်ႇဝႃႈ ၵၢတ်ႇဝၼ်းၵၢတ်ႇဝူင်ႈ ၵႂႃႇၶျႃႉၶူဝ်းၵုၼ်ႇ ပဵၼ်ဝူင်ႈပဵၼ်ဝၼ်းပဵၼ်လိူၼ်ဝႃႈ ၸႃႉၸိူဝ်းၼႆႉ။ ပေႃးၺႃးဝၼ်းၸၼေႇ ဝၼ်းသဝ် ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းသီၶဵဝ် လႄႈ ပိူၵ်ႇမၢၵ်ႇၸွၵ်း လႄႇၵၼ်ၼုင်ႈၶူဝ်းလဵင်းသီ သွမ်ႇထဝ်ႈသွမ်ႇၼုမ်ႇ မူၼ်ႈထဝ်ႈမူၼ်ႈၼုမ်ႇဝႃႈ သီလႅင်သီၶွင်ႇ သီလိူင်သီၶမ်းဝႃႈ ၸႃႉၸိူဝ်းၼႆႉ။ ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶႄႇၶျႃႇ ဢွၼ်တၢင်းတီႈတေဢွၵ်ႇႁိူၼ်းၵေႃႈ ႁဵတ်းၵႅင်ၸလမ်ယူႇၼႂ်းၸႂ်သေလႄႈ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ပေႃးၺႃးဝၼ်းၸၼေႇ ဝၼ်းသဝ် ပဵၼ်ၽွၼ်းလီ တၢင်းၵျၢင်ႉလီ ၵမ်လီၶိူဝ်းတႆး။ ႁဝ်းၶႃႈယူႇၼႂ်းလူၵ်ႈလေႃးၵီႇယႃႉဢေႃႈ။ ႁဝ်းၶႃႈယူႇၼႂ်းဝတ်ႉတသင်ႇသရႃႇ တႃႇယူႇၵႂႃႇၵိၼ်ၵႂႃႇပၼ်ႇ ၵႂႃႇပၼ်ႇမႃး ၼင်ႇႁိုဝ်ႁဝ်းၶႃႈတေလီသေဢွၼ်တွၼ်းသေၵဝ်ႇ။ ႁဝ်းၶႃႈဢမ်ႇၸႂ်ႈသၢႆတႃႇတီႈတေပႅတ်ႈၼႂ်းၵမ်ႇၽႃႇလေႃးၵ တႃႇတီႈတေပူၼ်ႉၼႂ်းဝတ်ႉတသင်ႇသရႃႇ ၵႂႃႇၶိုၼ်ႈမိူင်းၶမ်းမႃႇၼိပ်ႉပၢၼ်ႇၵမ်းလဵဝ် ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတင်းလူဝ်ႇမီးၽူဝ် ႁဝ်းတင်းလူဝ်ႇမီးမေး ႁဝ်းတင်းလူဝ်ႇမီးလုၵ်ႈလၢင်း ဢုၵ်ႉၸႃႇပိၵ်ႉၸေး လူဝ်ႇမီးငိုၼ်းမီးၶမ်း လူဝ်ႇမီးဢုၵ်ႉၸႃႇပိၵ်ႉၸေး ဝႆႉပၼ်လုၵ်ႈပၼ်လၢင်း။ ႁဝ်းတင်းလူဝ်ႇလူင်းဢလၢင်း လွင်ႈၼၼ်ႉလွင်ႈၼႆႉယူႇ။ ပေႃးၸိူင်ႉၼၼ်ၼၼ်ႉ ဝတ်ႉတသင်ႇသရႃႇ တႃႇယူႇၵႂႃႇၵိၼ်ၵႂႃႇ ဢၼ်လႂ်ၵျႃႉၶႅၼ်ႇလူင်ႉလႅၼ်ႇ ပဵၼ်ၽွၼ်းလီတေႃႇႁဝ်း ဢမ်ႇၽိတ်းပိူင်ႁိူင်းၵိူင်းမၢႆမီႈဝၢၼ်ႈမိူင်းလႄႈ ၶေႃႈပိၺ်ႇၸသီႇလႁႃႈပႃး ႁဝ်းၶႃႈလီၵျိူဝ်းၸႃး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉၼွၵ်ႈဝဵင်းၵဵင်းႁၢႆး ၵႂႃႇပုၵ်ႈၸေႃႇၵူဝ်းၵႂႆႇ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသုင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်မႃးႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉၶႃႈ ၼႂ်းဝဵင်းၵဵင်းႁၢႆးဢေႃႈ။ ပႃႇၵေႃႇလမ်ႇ ပႃႇၵေႃႇတႆး ယႂ်ႇၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တီႈလဵဝ်ၵူၺ်းၶႃႈ တီႈလဵၼ်ႇႁႃၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ ယူႇၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉၼၼ်ႉၶႃႈ ပီႈၼွင်ႉတၢင်းမိူင်းပၢႆးဢေႃႈ။ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၼေႃႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃၵေႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈႁိူၼ်းၶွင်မႄႈထဝ်ႈယုင်ႇၵေႃႈလႆႈ တီႈဝၢၼ်ႈမွၵ်ႇၸမ်ပေႇၼေႃႈ။ ဢမ်ႇၼၼ် တွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈႁူၺ်ႈၽႃၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိၼ်းၵၼ်ဢဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸၢတ်ႈၼႂ်းဝဵင်းမိူင်း မႄႈႁွင်ႈသွၼ်ၵေႃႈ ၵႂႃႇပုၵ်ႈၸေႃႇလႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းပီႈၼွင်ႉတၢင်းမွၵ်ႇၸမ်ပေႇၼေႃႈ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈလၵ်းထႆး ၸႃႉၸိူဝ်းၼႆႉၶႃႈ။ ဢူဝ်း ႁိူၼ်းၶၢတ်ႈႁဝ်းၶႃႈ တဵမ်ပိၵ်ႉ တဵမ်ပိၵ်ႉ ပေႃးၸႂ်ႈလႄႈ မိူဝ်ႈလဵဝ်ပိူၼ်ႈမႃးၵၼ်ထူၼ်ႈၼေႃႈ တၢင်းပၢင်ဢုင်ၼႆႉ ၵူၼ်းၵိုၼ်းၼႃႇ မိူဝ်ႈလဵဝ်ၼႆႉ ၸူမ်းသိူဝ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ဢၵၼ်ႇတုၵႃႇ ၶႅၵ်ႇဝၢၼ်ႈၶႅၵ်ႇမိူင်း မၼ်းၵေႃႈမီးတင်းၵူၼ်းလီၵူၼ်းဢမ်ႇလီ။ ပေႃးၸိူင်ႉၼင်ႇၼၼ်ၵေႃႈ ႁဝ်းၵေႃႈမေႃလိူၵ်ႈယွႆႈဢဝ် ဢမ်ႇၸႂ်ႈလႄႈဝႃႈ ႁဝ်းတေမႃးတႅပ်းတတ်းဝႃႈ ၵူၼ်းလႄႇဝၢၼ်ႈလႄႇမိူင်း ဢမ်ႇလီႁေၵူႈၵေႃႉ ၵေႃႈဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉၵေႃႈ ၵျၢင်ႉတီႈလီလီ ႁဝ်းၵေႃႈ မိုတ်ႈၵိုဝ်းဢဝ်ၵေႃႉတီႈပိူၼ်ႈလီလီ ပီႈၼွင်ႉႁဝ်းၶႃႈ။ ၸူမ်းသိူဝ်းၸွမ်း ပီႈၼွင်ႉတၢင်းမိူင်းပၢႆးပႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆပႃး ပီႈၼွင်ႉႁဝ်းၶႃႈၼေႃႈ။ လေႃးမုၼ်းတူၼ်ႈၸႂ်ပၼ်ထႅင်ႈၼိုင်ႈပုၵ်ႈၶႃႈၼေႃႈ။ လုင်းဢွၼ်ႇၵၢပ်ႈပၢၼ်မႂ်ႇ မၢဝ်ႇသၢဝ် ၶႂ်ႈထွမ်ႇၶႂ်ႈယိၼ်းၼမ်ၵႂၢမ်းၸၢႆးတဵင်ၶႃႈ။ ႁၢမ်းႁၵ်ႉပွႆႇဢွၵ်ႇဝႃႇၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢွၵ်ႇဝႃႇ ပီလႆ လႆႈတၢင်းၶေႃႈၶူမ်ၸႂ် တူၺ်းပိူၼ်ႈ သုင်ႇယိပ်းမိုဝ်းၸွမ်းၵၼ် ၵႅၼ်ႇပေႇမႃးယိင်ႈၶွႆႈပိူၼ်ႈ။ ပၢင်ၶႅၵ်ႇ ၽႂ်ၵေႃႈ လႆႈတၢင်းယိၼ်းၶွႆႈပိူၼ်ႈ ၵူၺ်းလႆႈ မုင်ႈတူၺ်းပိူၼ်ႈႁၵ်ႉၵၼ် မိူဝ်ႈလႂ်တေမီးသိူင်ႇပိူၼ်ႈ။ ၵႂႃႇဝႆႈယွၼ်းသူး တီႈၵွင်းမူးလူင်ၼၼ်ႉ ႁႂ်ႈၸဵဝ်းႁူပ်ႉထူပ်းႁၼ် ၵေႃႈႁႃသေၵမ်း။ တိူင်ႇၵၢဝ်ႇထိုင်ပႃး တီႈၽြႃးလူင်ၸဝ်ႈ ၸွႆႈပႃးဢိတ်းၼိုင်ႈ ႁႂ်ႈၸဵဝ်းႁူပ်ႉထူပ်းႁၼ်ၺႃး။ ဢၼ်ပိူၼ်ႈဝႃႈၵေႃႉႁၵ်ႉၼၼ်ႉ ၶႂ်ႈမီးၼႃႇ တေၵႂႃႇႁႃတၢင်းလႂ်။ မၢၵ်ႇၽၢဝ်ႇၵွပ်ႈႁႃ ၵိူတ်ႇမႃးႁၢင်ႈသႃႇၼႃႇႁိုဝ် ပေႃးလႆႈႁၢမ်းၸူးႁၵ်ႉပႅင်းဢွၼ်ႇ ဢမ်ႇမီးၵေႃႉႁၵ်ႉသိူင်ႇပိူၼ်ႈ။ လႂ်ၵေႃႈ လႆႈတၢင်းယိၼ်းၶွႆႈပိူၼ်ႈ ၵူၺ်းလႆႈမုင်ႈတူၺ်းပိူၼ်ႈႁၵ်ႉၵၼ် မိူဝ်ႈလႂ်တေမီးသိူင်ႇပိူၼ်ႈ။ ၵႂႃႇဝႆႈယွၼ်းသူး တီႈၵွင်မူးလူင်ၼၼ်ႉ ႁႂ်ႈၸဵဝ်းႁူပ်ႉထူပ်းႁၼ် ၵေႃႈႁႃသေၵမ်း။ တိူင်ႇၵၢဝ်ႇထိုင်ပႃး တီႈၽြႃးလူင်ၸဝ်ႈ ၸွႆႈပႃးဢိတ်းၼိုင်ႈ ႁႂ်ႈၸဵဝ်းႁူပ်ႉထူပ်းႁၼ်ယႃႇ။ ဢၼ်ပိူၼ်ႈဝႃႈၵွၵ်းႁၵ်ႉၼၼ်ႉ ၶႂ်ႈမီးၼႃႇ တေၵႂႃႇႁႃတၢင်းလႂ်။ မၢၵ်ႇၽၢဝ်ႇၵွပ်ႇႁႃ ၵိူတ်ႇမႃးႁၢင်ႈသႃႇၼႃႇႁိုဝ် ပေႃးလႆႈႁၢမ်းၸူးႁၵ်ႉပႅင်းဢွၼ်ႇ ဢမ်ႇမီးၵေႃႉႁၵ်ႉသိူင်ႇပိူၼ်ႈ။ ၵၼ်တေႃႇ ပီႈၼွင်ႉတၢင်းလွႆသၵဵတ်ႇ ပီႈၼွင်ႉႁဝ်းၶႃႈ တီႈတုၵ်းယွၼ်းၼမ်ႉၵႂၢမ်းတႆးပၢၼ်ၵဝ်ႇ မိူဝ်ႈၽုၵ်ႈၶႃႈ တေပိုတ်ႇၽုၺ်ႇပၼ်ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းလွႆသၵဵတ်ႇၶႃႈ ပီႈၼွင်ႉတၢင်းဝဵင်းလမ်းပၢင်းဢေႃႈ ပိတ်ႉပၢင်မိူဝ်းဝႆႈပၼ်ၸေႇၸုင်ႇယဝ်ႉၶႃႈ။ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇ ၸုမ်ႇႁိမ်းၵႄႈၵႃး တႃႈလူတ်ႉမႄႈထႃႈ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႈၶႃႈ။ ပေႃးတၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း မႃးတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႈၼူတ်ႈ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် ထီႉ 12 ၼႂ်းလိူၼ်ႁူၺ်ႇထီႉ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃး ပဵၼ်လိူၼ် 11 မႂ်ႇၶိုၼ်ႈ 10 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈၽီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၵဵဝ်ႇၸႃႇတႃႇတီႈတေၵႂႃႇပုၵ်ႈၸေႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပိုတ်ႇၽုၺ်ႇယဝ်ႉၶႃႈ။ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၵမ်းလဵဝ်။ မိူဝ်ႈၽုၵ်ႈဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈၵေႃႈမီးယူႇ။ ၵူၺ်းၼႃႇ ပေႃးပဵၼ်လိူၼ် 11 ဢမ်ႇဝႃႈ 11 မႂ်ႇ 11 လွင်ႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ်ႇ ၸၼ်ႇလႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းထိုင်ၺႃး ဝၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ်ႇ ၸၼ်ႇလႄႈတိတ်ႉၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃႇတေႇၸႃႇႁႅၵ်ႈ ထႆၼႃးသွမ်ႈၼႃး သွင်ၼမ်ႉၼႃး ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းၽီၵိၼ်ၵူၼ်း ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တေသုတ်ႉတေၶၢႆႉ တေၶၢႆႉမႃးယူႇဝၢၼ်ႈလဵဝ် ဝၢင်းလဵဝ် ႁိူၼ်းလဵဝ် ပွၵ်ႉလဵဝ် ၼႃႈၵၢၼ်လဵဝ်ၵၼ် ဢမ်ႇလီႁဵတ်းၶႃႈ ငိူင်ႉဝႄႈၶႃႈၼႃႈ။ မိူဝ်ႈၽုၵ်ႈလွင်ႈၵူၼ်းၼေႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်ပႆႇလီၶႃႈ ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီ ၸႃႉၸိူဝ်းၼႆႉ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇၵူဝ်းၵႆႇ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ ပီႈၼွင်ႉႁဝ်းၶႃႈ တၢင်းမိူင်းတႆးပွတ်းႁွင်ႇ လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉၵဝ်ႇ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႄၸပ်းလႅၼ်လိၼ်မိူင်းတႆးမိူင်းထႆး ပုၵ်ႈၸေႃႇၼႂ်းဝဵင်းပုင်ႇၽႃၶႅမ် တီႈႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တေမီးတူဝ်ယႂ်ႇယႂ်ႇသွင်တူဝ်ၼေႃႈ။ ၽႂ်ၸပ်းတဵၼ်းတႆႈ ဢၢင်ႇၵႃႇ ဝၼ်းၵၢၼ်း ထီႉ 15 လိူၼ် 11 မႂ်ႇၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း လိမ်ႇတိမ်ႇလီၵၢတ်ႇလီၵျႃႇလႃးလႃးၵေႃႈ ဝၼ်းၵျႃႇသပတေး ဝၼ်းၽတ်း ထီႉ 17 လိူၼ် 11 မူၼ်းပွႆးဢွၵ်ႇဝႃႇ ၼႂ်းပီသႃႇသၼႃႇ 2567 ဝႃႇၼႆႉ ၼိုင်ႈပီမီးၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႇ တႃႇႁဝ်းတေလႆႈၽိတ်ႈပၢင်းပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ်မႃးၵူဝ်းၵႂၢႆႇတႆႈ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်းၶႃႈ မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ မိူဝ်ႈၽုၵ်ႈၼၼ်ႉ ၵွပ်ႈပိူဝ်ႈပဵၼ်ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉလႆႈလီ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး တေၸႃႉယႃႉထူမ်ဝဵၵ်ႈၸွၼ်ႈၼႃႈလိၼ် သိုဝ်ႉၶၢႆၼႃႈလိၼ် လႆႈလီၶႃႈလွင်ႈၼႆႉ။ ယုၵ်ႉၶီႈတူၵ်းသႂ်ႇၼင်ႇၽၢတ်ႇသီႇၸိူဝ်ႉ ဢုတ်ႉတမယုၵ်ႉ ယုၵ်ႉၶၢႆႉၶပ်ႉၶူဝ်းၵုၼ်ႇ ဢဝ်တူင်ႉဢဝ်ၼိုင် လႆႈလီၶႃႈလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လႆႈယူႇၶႃႈ ၸႃႉၸိူဝ်းၼႆႉ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ် ၸႃႉၸိူဝ်းၼႆႉ လႆႈယူႇၶႃႈ။ ၵူၺ်းၼႃႇ တႃႇတီႈတေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵေႃႈ ပဵၼ်ဝၼ်းထီႉ 15 လႄႈ ဝၼ်းထီႉ 17 ယဝ်ႉၵေႃႈ ဝၼ်းၽြႃးလူင်းမိူင်း ဝၼ်းသွၵ်ႉၵျႃႇၼေႃႈ ဝၼ်းသုၵ်း ထီႉ 18 လိူၼ် 11 လွင်ႈ 1 ၶမ်ႈ ပဵၼ်ဝၼ်းၽြႃးလူင်းမိူင်း ၼႂ်းပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၶႅၼ်းတေႃႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီၸေးၼမ်လိူင် ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တေလႆႈၽိတ်ႈပၢင်းပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးၵူဝ်းၵွႆႇတႆႈ လႆႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုင်ၺႃးသေလႄႈ တၢင်းၵဵဝ်ႇၸႃးၼၼ်ႉ လႆႈႁူပ်ႉထူပ်းထိုင်ၺႃး တၢင်းယူႇလီမၢၵ်ႈမီးယဝ်ႉ ႁႂ်ႈလႆႈၸႂ်ႉၸၢမ်ႁၢပ်ႇၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၵေႃႈလႆႈၽူဝ်တမ်ႇငႃႇ တေလႆႈၼင်ႈၶၢႆပႃး ၶၢႆပႃး။ ၵေႃႈလႆႈၽူဝ်မူသိူဝ်း ယဝ်ႉႁႃႁွၼ်ႉၶၢႆၼိူဝ်ႉ ၶၢႆၼိူဝ်ႉ။ ပဵၼ်ၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇ မိူၼ်ၼင်ႇဝႃႈ ပေႃးလႆႈၽူဝ်သီႇယႃႇ ၵူပဵၼ်ၽြႃး ႁႃလဵင်ႉတွင်ႉၵူ။ ပေႃးလႆႈၽူဝ်ၵူၼ်းၼွင်ႉ ပဵၼ်ၶုၼ်ၸဵတ်းဝၼ်း ပဵၼ်ဢၼ်ၼၼ်ႉၸဵတ်းလိူၼ် ၵူၼၢင်းမိူၼ်